မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ WHO ၸတ်းႁဵတ်းပၢင်ၵုမ် လွင်ႈတေပိုၼ်ၽၢဝ်ႇ တၢင်းပဵၼ်မၢၵ်ႇလႅင်းလိင်း ႁႂ်ႈပဵၼ်ၼႂ်းငဝ်းလၢႆးၶိုၵ်ႉၶၵ်ႉ ပဵၼ်ပွၵ်ႈၵမ်းသွင်။ မိူဝ်ႈၼႂ်းဝၼ်းထီႉ 21 လိူၼ်ၸူႇလၢႆႇ ပီ 2022 လိူၼ် 8 လွင်ႈ 9 ၶမ်ႈ ပီတႆး 2116 ၼီႈ ၽၢႆႇပၢႆးယူႇလီလုမ်ႈၾႃႉ WHO လႆႈၸတ်းႁဵတ်းပၢင်ၵုမ်ထႅင်ႈ ပဵၼ်ပွၵ်ႈၵမ်းသွင် လွင်ႈဢၼ်တေတႅပ်းတတ်းတႃႇပိုၼ်ၽၢဝ်ႇ တၢင်းပဵၼ်မၢၵ်ႇလႅင်းလိင်း ႁႂ်ႈပဵၼ်ၼႂ်းငဝ်းလၢႆးၶိုၵ်ႉၶၵ်ႉ ၽၢႆႇပၢႆးယူႇလီၸၼ်ႉလုမ်ႈၾႃႉယူႇႁိုဝ်ၼၼ်ႉ။ ပၢင်ၵုမ်ပွၵ်ႈၵမ်းၼႆႉ လႆႈၸတ်းႁဵတ်းၶိုၼ်ႈမႃး ၽွင်းငဝ်းလၢႆးတၢင်းပဵၼ်မၢၵ်ႇလႅင်းလိင်းၼၼ်ႉ ႁၢႆႉႁႅင်းမႃးလႄႈ ႁဵတ်းႁႂ်ႈမီးၵူၼ်းတိတ်းၸပ်းတူဝ်ႈတၢင်းလုမ်ႈၾႃႉၼၼ်ႉ ၼမ်ထိုင် 14,000 ၵေႃႉ ၼႂ်း 70 ၸိုင်ႈမိူင်း။ ၼပ်ႉမႃးၸဵမ်မိူဝ်ႈတၢင်းပဵၼ်ၼႆႉ တႄႇၽႄႈလၢမ်းပွၵ်ႈဢွၼ်တၢင်းသုတ်း ၼွၵ်ႈဢႃႇၾရိၵႃႉ တႄႇဢဝ်လိူၼ်မေႇ ပီ 2022 ၼၼ်ႉမႃး။ ပၢင်ၵုမ်ၵဵဝ်ႇလူၺ်ႈလွင်ႈမၢၵ်ႇလႅင်းလိင်း ၽၢႆႇပၢႆးယူႇလီလုမ်ႈၾႃႉ WHO ၶွင်ၸၢတ်ႈၸိုင်ႈလုမ်ႈၾႃႉၼႆႉ လႆႈၸတ်းႁဵတ်းၵႂႃႇပွၵ်ႈဢွၼ်တၢင်းသုတ်း မိူဝ်ႈၼႂ်းဝၼ်းထီႉ 23 လိူၼ်ၸုၼ်ႇ ပီ 2022 ပူၼ်ႉမႃး ပဵၼ်ပၢင်ၵုမ်ၶိုၵ်ႉၶၵ်ႉၼႆသေလႄႈ မီးၶေႃႈတူၵ်းလူင်းပၢင်ၵုမ်ဝႃႈ ဢမ်ႇလႆႈပိုၼ်ၽၢဝ်ႇလွင်ႈတၢင်းပဵၼ်မၢၵ်ႇလႅင်းလိင်း ပဵၼ်ငဝ်းလၢႆးၶိုၵ်ႉၶၵ်ႉ ၸၼ်ႉလုမ်ႈၾႃႉ ၸွမ်းလူၺ်ႈငဝ်းလၢႆးလွင်ႈၽႄႈလၢမ်းပွၵ်ႈၼၼ်ႉ ယင်းဢမ်ႇပႆႇထိုင်ၶၵ်ႉတွၼ်ႈဢၼ်ထုၵ်ႇလီပိုၼ်ၽၢဝ်ႇပဵၼ်ငဝ်းလၢႆးၶိုၵ်ႉၶၵ်ႉၼႆယူႇ။ ဝၢႆးသေၸတ်းႁဵတ်းပၢင်ၵုမ်ပွၵ်ႈဢွၼ်တၢင်းသုတ်းၼၼ်ႉမႃး လွင်ႈၽႄႈလၢမ်းတၢင်းပဵၼ်မၢၵ်ႇလႅင်းလိင်းၼႆႉ တိူဝ်းၶိုၼ်ႈမႃးႁႅင်းလႄႈ ႁူဝ်ၼပ်ႉၵူၼ်းတိတ်းၸပ်းတၢင်းပဵၼ်ၼႆႉၵေႃႈ ၶိုၼ်ႈသုင်မႃးႁႅင်းယူႇ။ မိူဝ်ႈဝူင်ႈပူၼ်ႉမႃးၼၼ်ႉၵူၺ်း ၽႄႈလၢမ်းၵႂႃႇထႅင်ႈႁူၵ်းၸိုင်ႈမိူင်း။ ၽၢႆႇႁႄႉၵင်ႈလႄႈၵုမ်းထိင်းတၢင်းပဵၼ် တီႈယူးရူပ်ႉၼၼ်ႉ လၢႆးငၢၼ်းလၢတ်ႈဝႆႉဝႃႈ ၵူၼ်းတိတ်းၸပ်းတၢင်းပဵၼ်မၢၵ်ႇလႅင်းလိင်း ၼႂ်းယူးရူပ်ႉ မီးယူႇ 7,896 ၵေႃႉ ၼႂ်း 27 ၸိုင်ႈမိူင်းလႄႈ မိူင်းသပဵၼ်ႇ မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈ မီးထိုင် 2,835 ၵေႃႉ၊ ၵျႃႇမၼီႇ 1,924 ၵေႃႉ၊ ၾရင်ႇသဵတ်ႈ 912 ၵေႃႉၼႆယဝ်ႉ။ သင်ဝႃႈလႆႈၶေႃႈတူၵ်းလူင်းပၢင်ၵုမ် ၼႂ်းဝၼ်းထီႉ 21 လိူၼ်ၸူႇလၢႆႇ ပီ 2022 ၼၼ်ႉ တေၸၢင်ႈပိုၼ်ၽၢဝ်ႇတၢင်းပဵၼ်မၢၵ်ႇလႅင်းလိင်း ပဵၼ်ၼႂ်းငဝ်းလၢႆးၶိုၵ်ႉၶၵ်ႉ ၽၢႆႇပၢႆးယူႇလီလုမ်ႈၾႃႉ ၼႂ်းၵႄႈၵၢင်မိူင်းတေႃႇမိူင်း ဢၼ်ထုၵ်ႇလီမႆႈၸႂ်။ ၽၢႆႇၽူႈလူင်ႉလႅၼ်ႇၶဝ်ၵေႃႈ တေပၼ်ၶေႃႈၼႄႉၼမ်းတီႈၽူႈၵုမ်းၸီႉသင်ႇ WHO ၵဵဝ်ႇလူၺ်ႈလွင်ႈ မၵ်းတမ်းလႄႈ လူတ်းယွမ်းၵၢၼ်ၽႄႈလၢမ်းတၢင်းပဵၼ်မၢၵ်ႇလႅင်းလိင်း ဢိၵ်ႇၶၵ်ႉတွၼ်ႈၵၢၼ်ႁပ်ႉမိုဝ်းလွင်ႈၽႄႈလၢမ်းၸိူဝ်းၼႆႉ။ ၸိူင်ႉႁိုဝ်ၵေႃႈလီ ၶေႃႈတူၵ်းလူင်းပၢင်ၵုမ်ၼႆႉၵေႃႈ ယင်းဢမ်ႇပႆႇႁူႉဝႃႈ တေဢွၵ်ႇမႃးမိူဝ်ႈလႂ်။ မိူဝ်ႈၼႂ်းဝၼ်းထီႉ 18 လိူၼ်ၸူႇလၢႆႇ ပီ 2022 ပူၼ်ႉမႃးၼၼ်ႉၵေႃႈ ၼႂ်းမိူင်းထႆး ထူပ်းႁၼ်ၵူၼ်းတိတ်းၸပ်းယဝ်ႉၵေႃႉၼိုင်ႈ တီႈၼႂ်းၸႄႈတွၼ်ႈၽူးၵဵတ်ႉ ၸိုင်ႈထႆးပွတ်းၸၢၼ်း။ ၵူၼ်းတိတ်းၸပ်းၼၼ်ႉ ပဵၼ်ၽူႈၸၢႆး ဢႃႇယု 27 ပီ ၵူၼ်းမိူင်းၼၢႆႇၵျီးရီးယႃးလႄႈ မီးပိုၼ်းတူဝ် လုၵ်ႉတီႈၼၢႆႇၵျီးရီးယႃးမႃးသေ မိူဝ်ႈၼိုင်ႈဝူင်ႈဢွၼ်တၢင်းၼၼ်ႉ မီးၽၢင်ႁၢင်ႈတၢင်းပဵၼ် မိူၼ်ၼင်ႇ မီးလူမ်းၼၢဝ် ဢၢႆ ၶေႃးၸဵပ်း ၶီႈမုၵ်ႈယွႆႉ မီးတုမ်ႇလႅင် တုမ်ႇၼွင် လုၵ်ႉတီႈၶိူင်ႈဢၢင်ႇၵႃႇၼၼ်ႉ လၢမ်းထိုင်ၼႃႈ တေႃႇထိုင်တူဝ်လႄႈ ၶႅၼ်ၸိူဝ်းၼႆႉသေ မိူဝ်ႈၼႂ်းဝၼ်းထီႉ 21 လိူၼ်ၸူႇလၢႆႇ ပီ 2022 ၼႆႉၵေႃႈ လႆႈယိုၼ်ယၼ်ဝႃႈ ပဵၼ်ၵူၼ်းတိတ်းၸပ်းမၢၵ်ႇလႅင်းလိင်း ၵေႃႉဢွၼ်တၢင်းသုတ်း ၼႂ်းမိူင်းထႆးၼႆ လႆႈႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။